လိူၵ်ႈထူပ်းၵူၼ်းလီလီ ဢၼ်တေဢဝ်တၢင်းသိူဝ်းမႃးပၼ်သူၼၼ်ႉလႄႈ။ ႁဝ်းဢမ်ႇၸၢင်ႈပိၼ်ႇလဵၵ်ႈလႆႈၼမ်ႉၸႂ်ၶွင်ၵူၼ်းတၢင်ႇၵေႃႉလႆႈ၊ ၵူၺ်းၵႃႈ ႁဝ်းလိူၵ်ႈတီႈတေဢမ်ႇထူပ်းၸွမ်းၵူၼ်းတၢင်ႇၵေႃႉၼၼ်ႉလႆႈယူႇ။ လူဝ်ႇလႆႈဢဝ်တူဝ်ၸဝ်ႈၵဝ်ႇဢွၵ်ႇႁၢင်ႇၵႆ တီႈၵူၼ်းၵေႃႉဢၼ်ဢမ်ႇမေႃၵဵင်ၸႂ်သူ။ ၵူၺ်းလူဝ်ႇလႆႈဢဝ်တူဝ်သူၵႂႃႇယူႇၸမ်ၵူၼ်းၵေႃႉဢၼ်တူၺ်းႁၼ်ဝႃႈသူပဵၼ်ၵူၼ်းလွင်ႈယႂ်ႇ။ ၼၼ်ႉယဝ်ႉၼႃႇ ပဵၼ်လွင်ႈတၢင်းသိူဝ်း လႄႈ ပဵၼ်ၵၢၼ်လွင်ႈယႂ်ႇတႃႇၸႂ်ႉၸၢတ်ႈပၢၼ်။ ယဝ်ႉၵေႃႈ လူဝ်ႇမေႃပၼ်ႁႅင်းတူဝ်ၵဝ်ႇ လႄႈ ပၼ်လွင်ႈယုမ်ႇယမ်တူဝ်ၵဝ်ႇၼႆ ၸၢတ်ႈပၢၼ်သူတေဢမ်ႇၸၢင်ႈမီးလွင်ႈတူၵ်းသုမ်း။ ယဝ်ႉ ၸၢတ်ႈပၢၼ်သူၵေႃႈတေမီးတၢင်းသိူဝ်း။ ယႃႇလိုမ်းၼေႃႈဝႃႈ သူၵိူတ်ႇမႃးယဝ်ႉ သူၵေႃႈပဵၼ်ၵူၼ်းလိူၵ်ႈလႆႈ လႄႈ မီးပုၼ်ႈၽွၼ်းလိူၵ်ႈ၊ လိူၵ်ႈႁဵတ်းလွင်ႈလီလီ လႄႈ လိူၵ်ႈယူႇၸွမ်းၵူၼ်းလီလီ။ ၵႃႈၼၼ်ႉၵေႃႈ ၸၢတ်ႈပၢၼ်သူတေမီးတၢင်းသိူဝ်းၼမ်ၶိုၼ်ႈမႃးၵူၺ်း။